ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢမ်ႇတႄႉလႄႈတႄႉ ႁေႃးဝႆႉမိူဝ်ႈဝၼ်းထီႉ 11 လိူၼ်မေႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပထဝီၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတ။ မၼ်းတၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈ ႁွၼ်တၢင်းၵေႃႈလႆႈ၊ ဢမ်ႇၼၼ် တူၺ်းတီႈဢၼ်ၸႂ်ႁဝ်းၽုင်ႉပိဝ်ၼႆၵေႃႈလႆႈ။ ၸႂ်ၼႆႉမၼ်းၽုင်ႉၵႂႃႇ ၵႃႈဝႃႈၵႃႈပဵၼ် ၵေႃႈႁႂ်ႈႁူႉႁၼ်တၢင်းၸွမ်း ၸႂ်တီႈဢၼ်မၼ်းပဵၼ်ယူႇၼၼ်ႉ။ မၢင်ပွၵ်ႈၼႆၵေႃႈ မၼ်းၽုင်ႉပိဝ်ၵႂႃႇတၢင်းလင်၊ မၢင်ပွၵ်ႈၼႆၵေႃႈ ၽုင်ႉပိဝ်ၵႂႃႇတၢင်းၼႃႈ၊ မၢင်ပွၵ်ႈၼႆၵေႃႈ ႁၼ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉၸွမ်း၊ မၢင်ပွၵ်ႈဝူၼ်ႉယူႇ ၵေႃႈသမ်ႉဢမ်ႇႁၼ်ၸွမ်းၼႆ။ ဢၼ်ႁဝ်းႁၼ်တၢင်းၸွမ်းၸႂ်ပဵၼ်ၼင်ႇၼႆၼႆႉ ၼႆႉမၼ်းပဵၼ်ၵၢၼ်ဝိပတ်ႉသၼႃႇ။ ႁဝ်းတေၵႂႃႇႁႄႉႁပ်ႉတပ်ႉ ႁႂ်ႈမၼ်းမိူၼ်ၸႂ်ႁဝ်း ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမိူၼ် မၼ်းတိုၼ်းဢမ်ႇပဵၼ်လႆႈ။ ၵွပ်ႈဝႃႈမၼ်းဢမ်ႇပဵၼ်လႆႈၼႆၵေႃႈ ႁဝ်းႁူႉႁၼ်တၢင်းၸွမ်းမၼ်း ဢၼ်လႂ်မၼ်းပဵၼ်ဢၼ်တႄႉ ဢၼ်လႂ်မၼ်းဢမ်ႇပဵၼ်ဢၼ်တႄႉ ဢၼ်ၼၼ်ႉၵေႃႈ ႁဝ်းလူဝ်ႇဢဝ်လွင်ႈဢၼ်တႄႉၼၼ်ႉၼႃႇ ဢဝ်ၶဝ်ႈၶဝ်ႈၸႂ်။ လွင်ႈဢၼ်မၼ်းဢမ်ႇတႄႉ ဢၼ်မၼ်းပဵၼ်မႃႇယႃႇ ဢၼ်မၼ်းယွၵ်ႇမၼ်းလႅၼ်ႁဝ်းၼၼ်ႉၼႆၵေႃႈ ႁဝ်းလူဝ်ႇၽႃႇဝၢင်းၵၼ်ၼၼ်ႉၼႃႇ လိူၵ်ႈဢဝ်ဢၼ်တႄႉ ၽႃႇဝၢင်းပႅတ်ႈဢၼ်ဢမ်ႇတႄႉ ဢၼ်ၵႅပ်ႉၼၼ်ႉ ဢၼ်ၼၼ်ႉမီးၽွၼ်းလီသင်ၼၼ်ႉ ၼႆႉႁဝ်းလူဝ်ႇၽႃႇဝၢင်း။ တီႈဢၼ်မၼ်းပဵၼ်လွင်ႈတႄႉၼၼ်ႉ ႁဝ်းလူဝ်ႇဢဝ်သႂ်ႇဢူၵ်းသႂ်ႇၸႂ်။ ဢၼ်လႂ်ပဵၼ်လွင်ႈတၢင်းဢၼ်ဢမ်ႇတႄႉလႃႇၼႆ ဢၼ်တီႈမၼ်းဝူၼ်ႉၵႂႃႇတၢင်းလင်တိၵ်းတိၵ်းၼၼ်ႉၼႃႇ မၼ်းယဝ်ႉမၼ်းသုတ်းသဵင်ႈၵႂႃႇ တၢင်းလင်ပူၼ်ႉမႃးၼၼ်ႉ မိူဝ်ႈၸဝ်ႉပူၼ်ႉမႃးၼႆသင် မိူဝ်ႈဝႃးပူၼ်ႉမႃးၼႆသင် ဝူင်ႈပူၼ်ႉမႃးၼႆသင် လိူၼ်ပူၼ်ႉမႃးၼႆသင် ပီပူၼ်ႉမႃးၼႆသင် မၼ်းၵေႃႈယွင်ႈၵႂႃႇဝူၼ်ႉထိုင်ၸၢတ်ႈပူၼ်ႉမႃးၼႆသင် ၸိူင်ႉၼႆ မၼ်းပဵၼ်ၶွင်တီႈဢၼ်ပူၼ်ႉမူတ်းသုတ်းၵႂႃႇသဵင်ႈယဝ်ႉ မၼ်းဢဝ်ၶိုၼ်းလႆႈယဝ်ႉ။ ႁဝ်းဝူၼ်ႉၵႂႃႇၵေႃႈ တေလႆႈဝႃႈမၼ်းမီးဢၵျူဝ်းသင်ၼၼ်ႉၼႃႇ တွင်းဝႃႈမၼ်းပဵၼ်ဢၼ်ၵႅပ်ႉ မၼ်းပဵၼ်မိူၼ်ၼင်ႇၶွင်တၢႆ မၼ်းပဵၼ်မိူၼ်ၼင်ႇၶွင်ပိူၼ်ႈပႅတ်ႈ မၼ်းပဵၼ်မိူၼ်ၼင်ႇၶွင်ဢဵတ်ႇသဵတ်ႇ ပဵၼ်ဢၼ်ဝူၼ်ႉဢၼ်ႁၢင်ႈဢၼ်ၸႃႉ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ၼၼ်ႉၼႃႇ မိူၼ်ၼင်ႇဢၼ်ႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈၼၼ်ႉၼႃႇ ပေႃးဢဝ်လွင်ႈၵဝ်ႇမႃးဝူၼ်ႉတိၵ်းတိၵ်းၼႆၵေႃႈ မၼ်းမိူၼ်ၼၼ်ၼႃႇ မၼ်းပဵၼ်လွင်ႈဢၼ်ဢမ်ႇတႄႉ မၼ်းသုတ်းသဵင်ႈၵႂႃႇယဝ်ႉလႄႈ ၸင်ႇဝႃႈမၼ်းပဵၼ်ဢၼ်တႄႉ ဢၼ်တီႈႁူႉႁၼ်တၢင်းၸွမ်း တီႈဢၼ်မၼ်းဝူၼ်ႉယူႇၼၼ်ႉၼႃႇ မၼ်းပဵၼ်လွင်ႈတႄႉ တီႈလႆႈဝႃႈႁၼ်လွင်ႈပၢႆးဝူၼ်ႉယူႇ ႁူႉဝႃႈမၼ်းပဵၼ်ဢၼ်တႄႉ တီႈဢၼ်မၼ်းသုတ်းသဵင်ႈၵႂႃႇယဝ်ႉၼၼ်ႉ မၼ်းပဵၼ်လွင်ႈတၢင်းလင်ယဝ်ႉၼၼ်ႉ ဢၼ်ႁဝ်းႁူႉႁၼ်တၢင်းၸွမ်းမိူၼ်ၼၼ်ၼၼ်ႉ ၼၼ်ႉပဵၼ်လွင်ႈတႄႉ တီႈဢၼ်ႁဝ်းႁူႉႁၼ်တၢင်း ပေႃးႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉသင်ၵေႃႈဢမ်ႇႁူႉ ဢၼ်လႂ်ပဵၼ်တႄႉ ဢၼ်လႂ်ဢမ်ႇတႄႉၼႆၵေႃႈဢမ်ႇႁူႉ၊ ဢၼ်လႂ်လီဝူၼ်ႉ ဢၼ်လႂ်ဢမ်ႇလီဢဝ်မႃးဝူၼ်ႉၼႆၵေႃႈဢမ်ႇႁူႉ။ ဢၼ်ၼႆႉပွင်ႇဝႃႈ မၼ်းပဵၼ်လွင်ႈဢၼ်ဢမ်ႇတႄႉ။ ႁွင်ႉဝႃႈပဵၼ်လွင်ႈၵႅပ်ႉ လွင်ႈတီႈဢၼ်မၼ်းပူၼ်ႉမူတ်းသုတ်းသဵင်ႈၵႂႃႇယဝ်ႉ။ တီႈၵႂႃႇဝူၼ်ႉယူႇတိၵ်းတိၵ်းၼႆႉၵေႃႈ မၼ်းဝူၼ်ႉလွင်ႈဢၼ်တီႈမၼ်းပဵၼ်တႄႉ။ ႁဝ်းလူဝ်ႇဝူၼ်ႉလွင်ႈတၢင်းတီႈမၼ်းပဵၼ်တႄႉ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇတႄႉၼၼ်ႉ။ တၢင်းၼႃႈၵေႃႈမိူၼ်ၼၼ်ၼႃႇၵဝ်ႇ။ မိူဝ်ႈၽုၵ်ႈမႃးလႄႈသင် ဝူင်ႈၼႃႈမႃးလႄႈသင် လိူၼ်ၼႃႈမႃးလႄႈသင် ပီၼႃႈမႃးလႄႈသင် ယွင်ႈၵႂႃႇဝူၼ်ႉတေႃႇထိုင်ၸၢတ်ႈၼႃႈမႃးလႄႈသင် ၼႆႉၵေႃႈမၼ်းပဵၼ်လွင်ႈတႄႉ။ မၼ်းမိူၼ်ၼင်ႇႁဝ်းတိုၵ်ႉၼွၼ်းလပ်းယူႇၼႆႉ ထိုင်တီႈမိုၼ်းတႃမႃးၼႆႉၵေႃႈ ႁၢႆမူတ်းဢႃႉ လိုမ်းမူတ်းဢႃႉ။ ၸွင်ႇဝႃႈ ဢၼ်မၼ်းဝူၼ်ႉယူႇလွင်ႈတၢင်းၼႃႈၼၼ်ႉၼႆႉၵေႃႈ မၼ်းပဵၼ်လွင်ႈဢၼ်ဢမ်ႇတႄႉ။ ဢၼ်ႁဝ်းႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉ ၼၼ်ႉႁွင်ႉဝႃႈပဵၼ်လွင်ႈတႄႉ။ ဢၼ်ႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ သမ်ႉဢမ်ႇႁူႉလွင်ႈမၼ်းၼႆႉ ၼႆႉမၼ်းပဵၼ်လွင်ႈဢၼ်ဢမ်ႇတႄႉ။ ပေႃးလွင်ႈဢၼ်တႄႉၼႆႉ ႁဝ်းလူဝ်ႇႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ ၸွင်ႇဝႃႈမၼ်းပဵၼ်လွင်ႈတႄႉ။ မၼ်းၵေႃႈမိူၼ်ၼင်ႇ ႁဝ်းတိုၵ်ႉၼွၼ်းလပ်းယူႇၼၼ်ႉၼႃႇ ဢမ်ႇမီးဢၵျူဝ်းသင်။ ၼႆႉၵေႃႈ လူဝ်ႇႁူႉႁၼ်တၼ်းၸွမ်းပဵၼ်ၼႆ ၸွင်ႇတေႁွင်ႉဝႃႈ မၼ်းပဵၼ်လွင်ႈတႄႉ တီႈဢၼ်ႁဝ်းႁၼ်ယူႇဝူၼ်ႉယူႇၼႆႉ။ ၵမ်းၼႆႉ မၼ်းႁၼ်ယူႇလႄႈသင် သမ်ႉဝူၼ်ႉ၊ ဝူၼ်ႉယူႇလႄႈသင် သမ်ႉႁၼ်။ ၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ၊ မိူၼ်ၼင်ႇၵူၼ်းဢမ်ႇမီးတႃ၊ မၼ်းႁၼ်ယူႇၵေႃႈ သမ်ႉဝူၼ်ႉ၊ ဢၼ်ဝူၼ်ႉယူႇၵေႃႈ သမ်ႉႁၼ် ၼႆႉ ပွင်ႇဝႃႈ ပဵၼ်ၵူၼ်းတႃမွတ်ႇ၊ မၼ်းဢမ်ႇၸႂ်ႈပဵၼ်ၵူၼ်းတႃလီ။ ပႃႇလိဝႃႈ ဢဝိၸ်ႉၸႃႇ၊ ၵႂၢမ်းတႆးႁွင်ႉဝႃႈ ဢႃႉၼႆႉ ငိူဝ်ႈၼႆႉ မၼ်းဢမ်ႇႁူႉလွင်ႈဢၼ်မၼ်းႁၼ်ယူႇ။ ဢၼ်မၼ်းႁၼ်ယူႇၵေႃႈ မၼ်းသမ်ႉဝူၼ်ႉ လွင်ႈတီႈဢၼ်မၼ်းႁၼ်ယူႇၼၼ်ႉ ပွင်ႇဝႃႈငိူဝ်ႈ။ ဢၼ်ႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇၼႆႉ ဢၼ်ႁဝ်းႁၼ်လႄႈဢမ်ႇဝူၼ်ႉ ဢၼ်ႁဝ်းဝူၼ်ႉလႄႈဢမ်ႇႁၼ်ၼၼ်ႉ မၼ်းပဵၼ်လွင်ႈဢၼ်ဢမ်ႇတႄႉ။ လွင်ႈဢၼ်တႄႉၼၼ်ႉ ဢၼ်ႁဝ်းႁူႉႁၼ် လွင်ႈဢၼ်မၼ်းႁၼ်ယူႇ မၢင်ပွၵ်ႈၵေႃႈလိုမ်းဝူၼ်ႉ မၼ်းဝူၼ်ႉယူႇ မၢင်ပွၵ်ႈၵေႃႈလိုမ်းႁၼ်ၼႆႉ ႁဝ်းယင်းႁူႉႁၼ်တၼ်းၸွမ်းမၼ်းပဵၼ်ၼႆၼႆႉ ႁွင်ႉဝႃႈပဵၼ်လွင်ႈတႄႉ။ ၵေႃႈၼႆ မၼ်းဝူၼ်ႉဝႃႈၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼႃႇ။ ဢမ်ႇဢၢၼ်ႇၼပ်ႉၶပ်ႉလႆႈ ၵႂႃႇၵႃႈဝႃႈၵႃႈပဵၼ်ယူႇ။ ဢေႃႈ ၸႂ်ၼႆႉၵေႃႈ ပဵၼ်ၵၼ်ၼႆၵၼ်လိူဝ်။ ဢၼ်တီႈမၼ်းၵႂႃႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈမၼ်းပဵၼ်လွင်ႈဢမ်ႇတႄႉ။ ဢၼ်ႁဝ်းႁူႉဝႃႈ မၼ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ဢၼ်ႁဝ်းႁူႉၼၼ်ႉ မၼ်းပဵၼ်လွင်ႈတႄႉ။ ဢၼ်ႁဝ်းမေႃဝူၼ်ႉထတ်းသၢင်ၼႆႉ မေႃႁၼ်မေႃႁူႉ ဢၼ်လွင်ႈဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ မီးၶွပ်ႇမီးလႅၼ်ၼႆႉ တႄႉပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ။ ယွၼ်ႉပိူဝ်ႈသင်လႃႇဢေႈၼႆ ယွၼ်ႉပိူဝ်ႈဝႃႈ ၸႂ်တီႈဢၼ်မၼ်းပဵၼ်ယူႇၼႆႉ ဢၼ်ႁဝ်းယုမ်ႇၽိတ်းယုမ်ႇပိူင်ႈမႃး ပီယၢဝ်းၶၢဝ်းႁိုင်ၼၼ်ႉ ဝႃႈပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ ၵိုင်ႇတၢၼ်ႇဝႃႈပဵၼ်ၸႂ်ႁဝ်းလူးၼႆၼႆႉ ၵွပ်ႈဝႃႈမၼ်းပဵၼ်မိူၼ်ၼင်ႇ ဢၼ်ၵၢင်ၸႂ်ႁဝ်းၶႂ်ႈမၼ်းပဵၼ်လႄႈ ၸင်ႇဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ၵဝ်ၼႃႇၼႆႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉဝၢင်းႁၼ် သၽႃႇဝ ပိူင်ပဵၼ်ပိူင်တႄႉ ဢၼ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ၼႆႉႁွင်ႉဝႃႈမၼ်းပဵၼ်လွင်ႈတႄႉ တီႈဢၼ်ႁဝ်းဝူၼ်ႉလႄႈႁဝ်းႁၼ်ၼၼ်ႉ။ ၵမ်းၼႆႉ သွင်မႃးၼႆႉ ယူႇယူႇ မၼ်းလဵၼ်ႈလဵဝ်တီႈတူဝ် ၵမ်းၽုတ်းပေႃႇႁူဝ် ၵမ်းၽုတ်းပေႃႇမိုဝ်း ၵမ်းၽုတ်းပေႃႇတူဝ် ၵမ်းၽုတ်းပေႃႇႁၢင်ႈ ၸိူဝ်းၼၼ်ႉ ဢၼ်မၼ်းဝူၼ်ႉ မႆႈၸႂ်လွင်ႈၶႃလႄႈသင်၊ မႆႈၸႂ်လွင်ႈတူဝ်လႄႈသင်၊ မႆႈၸႂ်လွင်ႈမိုဝ်းလႄႈသင်၊ မႆႈၸႂ်လွင်ႈႁူဝ်လႄႈသင်၊ မႆႈၸႂ်ၼႂ်းဢင်ႇၵႃႇလၵ်ႉၶၼႃႇ 32 ၼႆႉလႄႈသင်ၼႆႉ ဢၼ်တိုၵ်ႉမႆႈၸႂ်ယူႇၼႆႉ မၼ်းပဵၼ်လွင်ႈဢမ်ႇတႄႉ။ ဢၼ်ႁဝ်းႁူႉႁၼ်တၼ်းၸွမ်း တီႈဢၼ်မၼ်းၵႂႃႇတိတ်းၸပ်းၵပ်းဝႆႉႁူဝ် တိတ်းၸပ်းၵပ်းဝႆႉၶႃ တိတ်းၸပ်းၵပ်းဝႆႉမိုဝ်း တိတ်းၸပ်းၵပ်းဝႆႉတူဝ် တိတ်းၸပ်းၵပ်းဝႆႉၼႂ်းဢင်ႇၵႃႇလၵ်ႉၶၼႃႇ 32 ၼၼ်ႉ ဢၼ်ႁဝ်းႁူႉႁၼ်တၼ်းၸွမ်း မိူၼ်ၼင်ႇၼၼ်ၼၼ်ႉ ႁွင်ႉဝႃႈပဵၼ်လွင်ႈတႄႉ တီႈဢၼ်ႁဝ်းႁူႉႁၼ်တၼ်းၸွမ်းမၼ်း။ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်းမၼ်းၼၼ်ႉ မၼ်းပဵၼ်လွင်ႈဢၼ်ဢမ်ႇတႄႉ။ ဢၼ်ႁဝ်းႁူႉႁၼ်တၼ်းၸွမ်းမၼ်းၼႆႉ ၵွပ်ႈပိူဝ်ႈဝႃႈမၼ်းပဵၼ်လွင်ႈတႄႉ။ ၵွပ်ႈပိူဝ်ႈဝႃႈ တီႈဝႃႈမီးႁူဝ်ၼႆၵေႃႈဢမ်ႇမီး၊ တီႈဝႃႈမီးမိုဝ်းၼႆၵေႃႈဢမ်ႇမီးတႄႉ၊ တီႈဝႃႈမီးၶႃၼႆၵေႃႈဢမ်ႇမီးတႄႉ၊ တီႈဝႃႈမီးတူဝ်ၼႆၵေႃႈဢမ်ႇမီးတူဝ်တႄႉ။ တီႈဝႃႈမီးဢင်ႇၵႃႇလၵ်ႉၶၼႃႇ 32 ၼႆၵေႃႈ ဢမ်ႇၸႂ်ႈတႄႉ။ ပေႃးမၼ်းမီးတႄႉ မိူၼ်ၼင်ႇဢၼ်ႁဝ်းဝူၼ်ႉၼၼ်ႉၼႆ ယႃႇပေမၼ်းထဝ်ႈ ႁႂ်ႈမၼ်းႁၢင်ႈလီ ႁၢင်ႈငၢမ်း ႁၢင်ႈလဝ်းဝႆႉသေႇသေႇ၊ ယႃႇပေမၼ်းမီးယေႃးၵႃႇ တၢင်းၸဵပ်းတၢင်းပဵၼ်၊ ယႃႇပေႁႂ်ႈမၼ်းမီးလွင်ႈတၢင်းတၢႆ၊ ယႃႇပေမၼ်းမီးလွင်ႈတၢင်းတုၵ်ႉၶၶၢၼ်ၸႂ်။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႄႈ ၸင်ႇဝႃႈ မၼ်းၸႂ်ႈတူဝ်ႁဝ်းၼႃႇ။ ဢၼ်ႁဝ်းယုမ်ႇဝႃႈ မၼ်းပဵၼ်တူဝ်ႁဝ်းၼၼ်ႉ မၼ်းပဵၼ်ဢၼ်ဢမ်ႇတႄႉ။ တီႈႁဝ်းႁူႉႁၼ်တၢင်းၸွမ်းဝႃႈ မၼ်းတိုၵ်ႉဝႃႈပဵၼ်တူဝ်မၼ်းယူႇ ၼႆတႄႉ ၵေႃႈဝႃႈပဵၼ်လွင်ႈတႄႉ။ ဢၼ်ႁဝ်းမေႃၽႃႈဝၢင်းဝႃႈ မၼ်းၸႂ်ႈတူဝ်ႁဝ်း ၼႆ မၼ်းပဵၼ်ဢၼတ်ႉတ။ ဢၼ်ၼႆႉမၼ်းပဵၼ်လွင်ႈတႄႉ၊ မၼ်းပဵၼ်လွင်ႈတၢင်းသဵတ်ႈၸႃႇ၊ ပဵၼ်လွင်ႈတၢင်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ တီႈတႄႉမၼ်းၼႆၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢမ်ႇၸႂ်ႈတူဝ်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ဢမ်ႇလီလူႇလူႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်း တီႈဢၼ်ႁဝ်းမီးလွင်ႈတၢင်းပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် ႁဝ်းသမ်ႉဢမ်ႇႁူႉ ပွင်ႇဝႃႈမၼ်းပဵၼ်လွင်ႈဢမ်ႇတႄႉ။ ဢၼ်တီႈႁဝ်းႁူႉဝႃႈ ဢၼ်မၼ်းမီးလွင်ႈတၢင်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼၼ်ႉ မၼ်းပဵၼ်လွင်ႈတႄႉ ၵွပ်ႈပိူဝ်ႈႁဝ်းႁူႉ တီႈဢၼ်မၼ်းပဵၼ်ယူႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၼ်းပဵၼ်လွင်ႈတၢင်းတုၵ်ႉၶၼၼ်ႉ။ ဢၼ်မၢင်ပွၵ်ႈမၢင်ၶိင်ႇမၢင်ၶၢဝ်းမၢင်ယၢမ်း ၶီၸႂ်မွင်ၸႂ် ၶႂ်ႈႁႆႈယူႇ သမ်ႉဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ပွင်ႇဝႃႈမၼ်းပဵၼ်လွင်ႈဢမ်ႇတႄႉ။ ဢၼ်ႁဝ်းႁူႉဝႃႈ ဢေႃႈ မၼ်းၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈၼေႃႈ ပေႉၶၢၼ်ၸႂ် ပေႉတုၵ်ႉၶၼေႃႈ။ ဢၼ်ႁဝ်းႁူႉႁၼ်မိူၼ်ၼႆၼႆႉ ႁွင်ႉဝႃႈပဵၼ်လွင်ႈတႄႉ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီၵေႃႈလူႇလူႇ ဢမ်ႇလီၵေႃႈလူႇလူႇ။ ဢၼ်လီလူႇလူႇလႄႈ ဢမ်ႇလီလူႇလူႇ ႁွင်ႉဝႃႈဢုပဵၵ်ႉၶႃႇၼၼ်ႉၼႆ ႁဝ်းသမ်ႉဢမ်ႇႁူႉ။ ဢၼ်ႁဝ်းဢမ်ႇႁူႉၼႆႉ ပဵၼ်လွင်ႈဢမ်ႇတႄႉ။ ဢၼ်တီႈႁဝ်းႁူႉဝႃႈ လီလူႇလူႇ ဢမ်ႇလီလူႇလူႇၼၼ်ႉ ပဵၼ်လွင်ႈတႄႉ။ တီႈတႄႉမၼ်း ၼႂ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းမႃးၼႆႉ ၵူၼ်းၼႂ်းလူၵ်ႈလေႃးၵၼႆႉ ၵေႃႉလႂ်ၵေႃႈၶႂ်ႈႁႃ ၵေႃႉလႂ်ၵေႃႈၸိူၵ်ႈ ၵေႃႉလႂ်ၵေႃႈတိတ်း ၵူၺ်းၵႃႈဢမ်ႇႁူႉ။ ႁႃမူၼ်ႈႁႃပျေႃႇႁႃသိူဝ်းၼႆႉ ဢမ်ႇႁူႉဝႃႈ လွင်ႈတၢင်းမူၼ်ႈတၢင်းပျေႃႇတၢင်းသိူဝ်း ဢၼ်ၸဝ်ႈၵဝ်ႇႁႃမႃးပဵၼ်ပီပဵၼ်လိူၼ်ၼၼ်ႉ ႁႃမႃးပဵၼ်သိပ်းသိပ်းပီ ႁႃမႃးပဵၼ်လၢႆၽဝၸၢတ်ႈပၢၼ်ၼၼ်ႉ သမ်ႉဢမ်ႇႁူႉ ဝႃႈတူဝ်ၸဝ်ႈၵဝ်ႇၼၼ်ႉ ႁႃဢၼ်ပျေႃႇဢၼ်မူၼ်ႈဢၼ်သိူဝ်း ဢၼ်ၼၼ်ႉမၼ်းပဵၼ်လွင်ႈဢၼ်ၽိတ်း လွင်ႈဢမ်ႇတႄႉ။ တီႈႁူႉဝႃႈ ၼႂ်းလေႃးၵၼႆႉ ဢၼ်ႁဝ်းႁႃမႃးၼႆႉ ႁဝ်းႁႃဢၼ်ပျေႃႇဢၼ်မူၼ်ႈဢၼ်သိူဝ်း ပႂ်ႉၶိင်ႇပႂ်ႉၶၢဝ်း ပႂ်ႉယၢမ်း ပႂ်ႉလိူၼ် ပႂ်ႉပီ ထမ်ႇမတႃႇၶွင်လူၵ်ႈလေႃးၵၼႆႉ ဢၼ်ႁဝ်းမေႃႁူႉႁၼ်တၢင်းၸွမ်းပဵၼ်ၼင်ႇၼႆၼႆႉ မၼ်းပဵၼ်လွင်ႈတႄႉ။ ဢၼ်ၵူၼ်းၼႂ်းလူၵ်ႈလေႃးၵ မၼ်းၵူဝ်တုၵ်ႉၶ ၵူဝ်ၸဵပ်း ၵူဝ်သႅပ်ႇ ၵူဝ်မႆႈ ၵူဝ်ၵႅၼ်ႇ ၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉၼၼ်ႉ သမ်ႉဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇၼႆႉ တိုၵ်ႉတုၵ်ႉၶယူႇ တိုၵ်ႉမီးတုၵ်ႉၶယူႇ။ ဢၼ်ၼၼ်ႉမၼ်းပဵၼ်လွင်ႈဢမ်ႇတႄႉ။ ဢၼ်ႁူႉဝႃႈ တူဝ်ၸဝ်ႈၵဝ်ႇၼႆႉ ၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ ယူႇယၢပ်ႇၶိုၼ်ႈၶၢၼ်ႉ ၶၢၼ်ၸႂ် ၸႂ်ဢမ်ႇလီၼႃႇ ပေႉတုၵ်ႉၶ ၶၢၼ်ၸႂ်ၼႃႇဢေႈၼႆ ပဵၼ်ၵူၼ်းၼႂ်းလူၵ်ႈလေႃးၵၼႆႉ ဢၼ်ႁူႉၸိူင်ႉၼၼ် ႁူႉဝႃႈမၼ်းပဵၼ်လွင်ႈတႄႉ။ မၢင်ၽဝ်ႇမၢင်ပွၵ်ႈၵေႃႈလီ မၢင်ၽဝ်ႇမၢင်ပွၵ်ႈၵေႃႈၶီ လီၵေႃႈလူႇလူႇ ဢမ်ႇလီၵေႃႈလူႇလူႇ တီႈလႂ်ဝႃႈ တီႈဝႃႈလီတႄႉၵေႃႈဢမ်ႇၸႂ်ႈ ဢမ်ႇလီတႄႉၵေႃႈသမ်ႉဢမ်ႇၸႂ်ႈ သမ်ႉဢမ်ႇႁူႉဝႃႈ ဢၼ်မၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ဢုပဵၵ်ႉၶႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း သမ်ႉဢမ်ႇႁူႉဝႃႈ မၼ်းပဵၼ်ဢုပဵၵ်ႉၶႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉ ပွင်ႇဝႃႈမၼ်းပဵၼ်လွင်ႈဢမ်ႇတႄႉ။ ႁူႉၸၵ်းလွင်ႈတၢင်းတီႈဢၼ်မၼ်းပဵၼ်ယူႇ ဢေႃႈ မၢင်ၽဝ်ႇမၢင်ပွၵ်ႈၼႆႉ ၼႂ်းလေႃးၵၼႆႉ လီၵေႃႈမီး ႁၢႆႉၵေႃႈမီး၊ မၢင်ၽဝ်ႇမၢင်ပွၵ်ႈၼႆႉ လီလူႇလူႇ ဢမ်ႇလီလူႇလူႇ၊ ဢုပဵၵ်ႉၶႃႇလႆႈပဵၼ်ပွၵ်ႈပဵၼ်ၵမ်းမူတ်းၼေႃႈ ၼႆ။ ဢၼ်ၼႆႉႁူႉမိူၼ်ၼင်ႇၼႆၼႆႉ ႁွင်ႉဝႃႈပဵၼ်လွင်ႈတႄႉ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်း ၶႂ်ႈမႃးၵိူဝ်ႈၵေႃႈယဝ်ႉ ၶႂ်ႈၶႅၼ်ႇၵိူဝ်ႈၵေႃႈယဝ်ႉဝႃႈ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ယႃႇပေၵူဝ်မၼ်းၼႃႇၼႆ။ ၼႂ်းလေႃးၵပိူၼ်ႈၵူဝ်ၵေႃႈ ႁဝ်းယႃႇပေၵူဝ်ၼႃႇ။ ဢၼ်ႁူႉၸိူင်ႉၼၼ်ၼႃႇ မၼ်းပဵၼ်လွင်ႈဢမ်ႇတႄႉ။ ဢၼ်ႁူႉဝႃႈ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယႃႇပေၵူဝ်ၼႆ တုၵ်ႉၶၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်လွင်ႈတႄႉ တီႈဢၼ်ႁဝ်းထုၵ်ႇလီႁၼ်လႆႈဝူၼ်ႉယူႇၼႆႉ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းမႃးၵိူဝ်ၵေႃႈယဝ်ႉဝႃႈ ယႃႇပေၵိုင်ႉၵၢင်ႉၼႅတ်ႈ ၸူမ်းၸူမ်းသိူဝ်းသိူဝ်း တိူဝ်းၼႃႈ။ ပေႃးဢဝ်ၼႂ်းလေႃးၵုတ်ႉတရႃႇ ဢဝ်ၼႂ်းတြႃးဝႃႈၼၼ် ၵူၼ်းၼႂ်းလေႃးၵၼႆႉ မၼ်းသမ်ႉၸိူၵ်ႈဢၼ်ပျေႃႇဢၼ်မူၼ်ႈသိူဝ်းလူး၊ သမ်ႉႁူႉဝႃႈ တူဝ်ၸဝ်ႈၵဝ်ႇၼႆႉ ၸိူၵ်ႈဢၼ်ပျေႃႇဢၼ်မူၼ်ႈသိူဝ်း။ ၼႂ်းလေႃးၵုတ်ႉတရႃႇၼၼ်ႉ ဢၼ်ပျေႃႇမူၼ်ႈသိူဝ်းမႃးၵႃႈႁိုဝ်ၼႆၵေႃႈ ဢမ်ႇၵိုင်ႉၵၢင်ႉၸူမ်း ဢမ်ႇၵိုင်ႉၵၢင်ႉၸူမ်းတိူဝ်ႉ။ ၵွပ်ႈဝႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ဢမ်ႇလီလူႇလူႇ၊ ႁၢႆႉလူႇလူႇ ဢမ်ႇႁၢႆႉလူႇလူႇ ပဵၼ်ဢုပဵၵ်ႉၶႃႇဝႆႉၼၼ်ႉၼႆၵေႃႈ ႁူႉဝႃႈမၼ်းပဵၼ်ဢုပဵၵ်ႉၶႃႇဝႆႉ။ ယႃႇပေၼႅတ်ႈၶၢၼ်ႉတိူဝ်ႉ။ ၼႆၵေႃႈ မၼ်းမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ဢၼ်မေႃဝူၼ်ႉမေႃႁၼ်ၸိူင်ႉၼၼ်ၼၼ်ႉ ပဵၼ်ဢၼ်တႄႉ။ တုၵ်ႉၶယူႇ ပဵၼ်ယူႇၼႆၵေႃႈ သမ်ႉမေႃယွမ်းႁပ်ႉၼႆ ပွင်ႇဝႃႈဢမ်ႇတႄႉ။ သုၶၼႆႉ မၼ်းပဵၼ်ယူႇၼႆၵေႃႈ ဢမ်ႇႁူႉ ၸၵ်းဝႃႈ မၼ်းတိုၵ်ႉတိတ်းယူႇၼႆၵေႃႈ ၼၼ်ႉမၼ်းပဵၼ်လွင်ႈဢမ်ႇတႄႉ။ ဢုပဵၵ်ႉၶႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ဢၼ်မၼ်းၶၢၼ်ႉၼၼ်ႉၼႆၵေႃႈ မၼ်းဢမ်ႇႁူႉ ၼၼ်ႉၵေႃႈ မၼ်းပဵၼ်လွင်ႈဢမ်ႇတႄႉ။ ဢၼ်တီႈမၼ်းႁူႉဝႃႈ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇၵူဝ် ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼတ်ႉတ။ သုၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇၸူမ်း ၵွပ်ႈပိူဝ်ႈဝႃႈ ႁူႉဝႃႈမၼ်းပဵၼ်ဢၼတ်ႉတ။ ဢုပဵၵ်ႉၶႃႇၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ဢမ်ႇၶၢၼ်ႉ ၵွပ်ႈပိူဝ်ႈဝႃႈ ႁူႉဝႃႈမၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးၶဝ်ႈမႃးၼႂ်းပရမတ်ႉတႄႉတႄႉၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ မၼ်းသမ်ႉၸႅၵ်ႇၽေဝႆႉသွင်ပုၼ်ႈၼင်ႇၵဝ်ႇ။ ႁၼ်ယူႇ ႁူႉယူႇ တူၺ်းယူႇၸိူင်ႉၼၼ် ၼၼ်ႉပွင်ႇဝႃႈ ဢမ်ႇႁၼ်တႄႉ ဢမ်ႇႁူႉတႄႉ ဢမ်ႇယွမ်းႁပ်ႉဢဝ်တႄႉ။ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ဢၼ်တႄႉ။ ႁၼ်တုၵ်ႉၶ ႁူႉတုၵ်ႉၶ ယဝ်ႉၵေႃႈ ႁၼ်ယူႇ မိူၼ်ၼၼ်ၼႃႇ ယွမ်းႁပ်ႉလႆႈၼႆႉ ပွင်ႇဝႃႈ ၼၼ်ႉၵေႃႈ ပဵၼ်ဢၼ်တႄႉၼင်ႇၵဝ်ႇ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ ၼႆႉ ၸွင်ႇတေႁွင်ႉမၼ်းပဵၼ်ဢၼ်တႄႉ။ ႁၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈ။ ဢၼ်ႁၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈၼႆႉ သမ်ႉမေႃဝူၼ်ႉဝၢင်းပဵၼ်ဢၼတ်ႉတၼႆၵေႃႈ ပွင်ႇဝႃႈမၼ်းႁၼ်ဢၼ်ၼမ်တႄႉ။ ဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈၼႆႉ ႁၼ်ၼႃႇ ၵေႃႈလႆႈႁၼ် ၽူႈဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လုၵ်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ႁၼ်ဢၼ်တႄႉ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် သမ်ႉမေႃဝၢင်းပဵၼ်ဢၼတ်ႉတၼႆၵေႃႈ ပွင်ႇဝႃႈ မၼ်းႁၼ်ဢမ်ႇတႄႉၼင်ႇၵဝ်ႇ။ မၼ်းၵေႃႈ ဢမ်ႇဝူၼ်ႉလႆႈဢၼ်တႄႉၼင်ႇၵဝ်ႇ။ ပေႃးႁၼ်ဢၼ်တႄႉၼႆၼႆႉ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉပွင်ႇဝႃႈ ႁၼ်ဢၼ်တႄႉ ဝူၼ်ႉဢၼ်တႄႉ။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း ၸင်ႇဝႃႈ ဢၼ်ႁဝ်းႁၼ်ယူႇၼႆႉ မၼ်းဢမ်ႇတႄႉ မၼ်းဢမ်ႇၸႂ်ႈတႄႉ။ ဢၼ်ႁဝ်းဝူၼ်ႉယူႇၼႆႉ မၼ်းဢမ်ႇၸႂ်ႈတႄႉ။ ၵွပ်ႈပိူဝ်ႈႁဝ်းႁၼ်ၽိတ်း ဝူၼ်ႉၽိတ်းဝႆႉၼႆ မၼ်းၸင်ႇလႆႈလုၵ်ႉတီႈမႃးဝႃႈ ႁၼ်ဢမ်ႇတႄႉ ဝူၼ်ႉဢမ်ႇတႄႉ၊ ႁၼ်ဢၼ်ၵႅၵ်ႉ ဝူၼ်ႉဢၼ်ၵႅၵ်ႉ။ ၸင်ႇတေလႆႈမႃးၽိုၵ်း ႁၼ်ဢၼ်တႄႉ ဝူၼ်ႉဢၼ်တႄႉ။ ၸင်ႇဝႃႈ မႃးယဝ်ႉတီႈဝႃႈ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႃႇ။ တီႈယဝ်ႉယဝ်ႉမၼ်းၼႆႉၵေႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ သမ်ႉႁူႉပဵၼ်ဢၼတ်ႉတၼႆၵေႃႈ ဢမ်ႇပႆႇဝႃႈထမ်းမီးႁၼ်တိူဝ်ႉ၊ ဢမ်ႇပႆႇဝႃႈထမ်းၸႂ်ႁူႉတိူဝ်ႉ။ ပေႃးယဝ်ႉၵႂႃႇ မၼ်းတေဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် တီႈတီႈၼၼ်ႉၼႃႇ။ ပေႃးဝႃႈယင်းတိုၵ်ႉဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ယူႇတီႈတီႈၼႆႉၼႆႉ မၼ်းပဵၼ်ဢၼ်ၼမ်တႄႉ တိုၵ်ႉႁၼ်ၽိတ်းဝူၼ်ႉၽိတ်းယူႇတီႈတီႈၼၼ်ႉၼႃႇ။ ပေႃးမၼ်းလဵၼ်ႈလႄႇၵႂႃႇတီႈတူဝ်ၼႆၵေႃႈ ႁူႉႁၼ်တၢင်းၸွမ်းဝႃႈမၼ်းၵႂႃႇတီႈတူဝ်၊ မၼ်းလဵၼ်ႈလႄႇမႃးတီႈၸႂ်ၼႆၵေႃႈ ႁူႉႁၼ်ဝႃႈမၼ်းမႃးတီႈၸႂ်၊ မၼ်းလဵၼ်ႈလႄႇမႃးတီႈၸဵပ်းၼႆၵေႃႈ ႁူႉႁၼ်ဝႃႈမၼ်းမႃးတီႈၸဵပ်း။ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ မၼ်းမႃးတီႈတူဝ် မႃးတီႈၸႂ် မႃးတီႈၸဵပ်း ၵေႃႈဢမ်ႇႁူႉဝႃႈ ၸႂ်တီႈမၼ်းပဵၼ်ယူႇၼႆႉ ၵႂႃႇတီႈလႂ်ၵေႃႈဢမ်ႇႁူႉ၊ မႃးတီႈတူဝ်ၵေႃႈဢမ်ႇတၼ်းတူၺ်း၊ မႃးတီႈၸႂ်ၵေႃႈဢမ်ႇတၼ်းတူၺ်း၊ မႃးပဵၼ်ၸဵပ်းယူႇၼႆႉၵေႃႈဢမ်ႇတၼ်းတူၺ်း။ ၼႆႉပွင်ႇဝႃႈ ႁၼ်ဢၼ်ဢမ်ႇတႄႉ။ ပေႃးဝႃႈမၼ်းႁၼ်ဢၼ်ဢမ်ႇတႄႉၼႆၵေႃႈ မၼ်းၵေႃႈဝူၼ်ႉတိုၼ်းဢမ်ႇၸပ်းလႆႈဢႃႈ၊ မၼ်းတိုၼ်းဝူၼ်ႉဢမ်ႇၸပ်းဢမ်ႇမႅၼ်ႈ၊ မၼ်းတိုၼ်းဝူၼ်ႉၵႂႃႇတၢင်ႇၸိူဝ်ႉတၢင်ႇလွင်ႈပႅတ်ႈယဝ်ႉဢႃႈ။ ၸင်ႇဝႃႈ ပေႃးၶႂ်ႈႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ႁွင်ႉဝႃႈ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ၊ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ။ ပေႃးႁဝ်းတိုၵ်ႉၵႂႃႇႁႃဢၼ်ၽိတ်း ႁၼ်ဢၼ်ၽိတ်းၵေႃႈ ႁဝ်းတေလႆႈဢၼ်ၽိတ်းၼၼ်ႉၼႃႇ။ ပေႃးႁႃပိင်းၺၢပ်ႈ ႁၼ်ပိင်းၺၢပ်ႈၵေႃႈ လႆႈပိင်းၺၢပ်ႈ လႆႈဢၼ်ၽိတ်းတိၵ်းတိၵ်းဢႃႈ။ ႁဝ်းလူဝ်ႇႁႃဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ။ ဢၼ်ၸႂ်ႁဝ်းဝူၼ်ႉၸိူင်ႉႁိုဝ် ၸႂ်ႁဝ်းၵႂႃႇတိတ်းၸပ်းၵပ်းယူႇတီႈလႂ် တိတ်းၸပ်းၵပ်းတီႈတူဝ်ၼႆႉ တိတ်းၸပ်းၵပ်းတီႈၸႂ်ၼႆႉ တိတ်းၸပ်းၵပ်းတီႈၸဵပ်းၼႆႉ ၼႆၵေႃႈ ႁႂ်ႈႁူႉႁၼ်တၢင်းၸွမ်း တီႈဢၼ်မၼ်းတိတ်းယူႇတီႈၼၼ်ႈ။ တိတ်းတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ။ တိတ်းတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ၼႆႉ မၼ်းဢမ်ႇၸႂ်ႈၸႂ်ႁဝ်း ဢၼတ်ႉတ။ တိတ်းတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း၊ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ။ ႁွင်ႉဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ။ ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးလႆႈၼႃႇ။ သႃႇထု သႃႇထု သႃႇထု။